မႂ်ႇသုင်ၶႃႈ ယိၼ်းၸူမ်းႁပ်ႉတွၼ်ႈ ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင်တႆး လွတ်ႈလႅဝ်းႁဝ်းၶဝ်တင်းသဵင်ႈယူႇၶႃႈဢေႃႈ။ ႁူပ်ႉထူပ်းၸွမ်းၶႃႈႁဝ်း ယိင်းဢွၼ်ႇလၢဝ်ၼႆၶႃႈ။ မႃႉတဵင်ႇၵီႇထၢႆႉ ႁူမ်ႈၵၼ် လႆႈတၢင်ႇၶိုၼ်းဝႆႉဝႃႈ ယူႇတီႈၶွမ်ႇမသျိၼ်ႇပၢင်လိူၵ်ႈတင်ႈ ၸႄႈမိူင်းလႄႈၸႄႈတိူင်း လႆႈထွၼ်တူဝ်တႅၼ်းၽွင်းၶဵဝ်ဢွၵ်ႇၵမ်ႈၽွင်ႈ ၶွမ်ႇမသျိၼ်ႇပၢင်လိူၵ်ႈတင်ႈမိူင်းႁူမ်ႈတုမ် သမ်ႉၶိုၼ်းလႆႈပၼ်ၶႂၢင်ႉတႃႇၶေႉၶဵင်ႇၼႆယဝ်ႉ။ ဢၼ်ပဵၼ်တႅၼ်းၽွင်းၶဵဝ်သၽႃးၵူၼ်းမိူင်းၵမ်ႈပႃႈၼမ်ၼၼ်ႉ တေလႆႈဢၶႂၢင်ႉသေ တေထုၵ်ႇလိူၵ်ႈဢဝ်ၶဝ်ႈထႅင်ႈၵေႃႈ တိုၵ်ႉမီးဝႆႉယူႇဝႃႈၼႆ။ ၽွင်းလူင်သၽႃး ဢူးဝိၼ်းမိၼ်ႉ လၢတ်ႈဝႃႈ ဢၼ်ပဵၼ်တႅၼ်းၽွင်းၶဵဝ် ၼႂ်းၸုမ်းပႃႇတီႇၼူၵ်ႉယုင်း NLD သွင်ၵေႃႉ လႆႈထွၼ်တူဝ်ဢွၵ်ႇၼႂ်းပၢင်လိူၵ်ႈတင်ႈ ယွၼ်ႉပိူဝ်ႈဝႃႈ ၶဝ်ၵပ်းသိုပ်ႇၵူၼ်းထိူၼ်ႇ ဢမ်ႇၶဝ်ႈၶွင်ႉတြႃးလႄႈ ထႅင်ႈၵေႃႉၼိုင်ႈ ဢမ်ႇၸႂ်ႈၵူၼ်းၸၢဝ်းၶိူဝ်းၼႂ်းမိူင်းမၢၼ်ႈၸႅတ်ႈၸၢင်ႇလႄႈ လႆႈထုၵ်ႇထွၼ်တူဝ်ဢွၵ်ႇ။ တႅၼ်းၽွင်းၶဵဝ် တိူင်းမၼ်းတလေးၼိုင်ႈၵေႃႉ ႁူမ်ႈသၢမ်ၵေႃႉ ဢမ်ႇလႆႈလိူၵ်ႈတင်ႈ။ ယူႇတီႈၶွမ်ႇမသျိၼ်ႇပၢင်လိူၵ်ႈတင်ႈမိူင်းႁူမ်ႈတုမ်သေ ၶိုၼ်းလိူၵ်ႈတင်ႈၶဝ်သၢမ်ၵေႃႉ ႁႂ်ႈၶဝ်ႈၶေႉၶဵင်ႇၶိုၼ်းဝႃႈၼႆ။ ဢူးဝိၼ်းမိၼ်ႉ လၢတ်ႈထႅင်ႈဝႃႈ ဢူးၼွင်ႉလႃႇၸႃႇတၢၼ်ႇ ၸိူဝ်ႉၸၢတ်ႈၶၢင် သၽႃးမၢႆ 4၊ ဢူးၵျေႃႇထၢၼ်ႇ ဝဵင်းတၼၢႆး သၽႃးၸႄႈမိူင်းၼိုင်ႈ၊ ဢူးၸၢႆးၵျေႃႇၶႃႉ ဢူးၵျေႃႇသေႃႇ ယူႇတီႈတႅၼ်းၽွင်းၸၢဝ်းၶိူဝ်းသေ လႆႈထုၵ်ႇလိူၵ်ႈၶဝ်ႈ။ ၶဝ်သၢမ်ၵေႃႉၼႆႉ ၵွပ်ႈဝႃႈ ၵပ်းသိုပ်ႇၵူၼ်းထိူၼ်ႇ ဢမ်ႇၶဝ်ႈၶွင်ႉတြႃးလႄႈ ယူႇတီႈၶွမ်ႇမသျိၼ်ႇၸႄႈဝဵင်း လႆႈထွၼ်တူဝ်ၶဝ်ဢွၵ်ႇ။ ၵေႃႉၼိုင်ႈသမ်ႉလၢတ်ႈဝႃႈ ဢမ်ႇၸႂ်ႈၼႆလႄႈ လႆႈထုၵ်ႇထွၼ်တူဝ်ဢွၵ်ႇ။ ဝၢႆးၼႆႉ လႆႈၶဝ်ႈလိူၵ်ႈတင်ႈၶိုၼ်းဝႃႈၼႆယဝ်ႉ။ ဢူးဝိၼ်းမိၼ်ႉ လၢတ်ႈဝႃႈ သၽႃးတႅၼ်းၶဵဝ်သၢမ်ၵေႃႉ ဢၼ်လႆႈထုၵ်ႇထွၼ်တူဝ်ဢွၵ်ႇၼၼ်ႉ လႆႈၶဝ်ႈၶိုၼ်းၼႂ်းပၢင်လိူၵ်ႈတင်ႈယဝ်ႉလႄႈ ၵိုတ်းထႅင်ႈတႅၼ်းၽွင်းၶဵဝ်ႁႃႈၵေႃႉ ပႃႇတီႇၼူၵ်ႉယုင်း NLD ပၢင်လိူၵ်ႈတင်ႈၼၼ်ႉ ယွၼ်ႉဢႃႇယုဢမ်ႇတဵမ်။ ထႅင်ႈလွင်ႈၼိုင်ႈ ၶဝ်ၵေႃႈဢမ်ႇယူႇၼႂ်းမိူင်းႁူမ်ႈတုမ်ထူၼ်ႈ 10 ပီလႄႈ ပေႃႈမႄႈၶဝ်ၵေႃႈဢမ်ႇၸႂ်ႈၵူၼ်းၼႂ်းမိူင်းႁူမ်ႈတုမ်။ ၵွပ်ႈလွင်ႈတၢင်းၸိူဝ်းၼႆႉၼႆလႄႈ လႆႈထုၵ်ႇထွၼ်တူဝ်ဢွၵ်ႇၼႆယဝ်ႉ။ ပႃႇတီႇၼူၵ်ႉယုင်း NLD လၢတ်ႈဝႃႈ ၶွမ်ႇမသျိၼ်ႇပၢင်လိူၵ်ႈတင်ႈမိူင်းႁူမ်ႈတုမ်ၼႆႉ သၢႆမၢႆတႅၼ်းၽွင်းၶဵဝ် ၵူႈၸႄႈတိူင်းလႄႈ ၵူႈၸႄႈဝဵင်း တိုၵ်ႉထုၵ်ႇထွၼ်တူဝ်ဢွၵ်ႇယူႇလႄႈ တေသိုပ်ႇပႂ်ႉတူၺ်းထႅင်ႈၵွၼ်ႇဝႃႈၼႆ။ ၽူႈယႂ်ႇလူင်ပႃႇတီႇ ဢူးငၢႆႈသႃႇ လၢတ်ႈဝႃႈ ၼႂ်းမိူင်းၶျၢင်းၵေႃႈ ၽွင်းလူင်ၸၢဝ်းၶိူဝ်းၶျၢင်း လႆႈထုၵ်ႇလိူၵ်ႈဢွၵ်ႇမႃး တႅၼ်းၽွင်းၶဵဝ် တေႃႇမႃႇသုသုလၢႆႇ ငဝ်ႈငုၼ်းတီႇမူဝ်ႇၶရေႇသီႇၶျၢင်း လႆႈထုၵ်ႇၶွမ်ႇမသျိၼ်ႇၸႄႈဝဵင်းဢဝ်ဢွၵ်ႇၼႂ်းပၢင်လိူၵ်ႈတင်ႈ ယူႇတီႈၽၢႆႇၶွမ်ႇမသျိၼ်ႇပၢင်လိူၵ်ႈတင်ႈမိူင်းႁူမ်ႈတုမ် ပၼ်ၶႂၢင်ႉၶဝ်ႈၶိုၼ်းၼႂ်းပၢင်လိူၵ်ႈတင်ႈယဝ်ႉဝႃႈၼႆ။ မၢႆသုသုလၢႆႇ ၵေႃႉဢၼ်ၶႂ်ႈပဵၼ်ထုၵ်ႇလိူၵ်ႈတီႈယူႇ တီႈႁိမ်းတႅၼ်းၽွင်းၸၢဝ်းၶိူဝ်းၶျၢင်း သင်ၸိူဝ်ႉဝႃႈလၢတ်ႈမႃးၼႆၸိုင် မိူင်းၶျၢင်းလႄႈ မိူင်းယၶႅင်ႇ ၶဝ်ၶႂ်ႈၶေႉၶဵင်ႇတီႈယူႇၽွင်းလူင်ၸၢဝ်းၶိူဝ်းၶျၢင်း ၽွင်းယၢမ်း ၶႂ်ႈၶေႉၶဵင်ႇယူႇၼၼ်ႉ ၶွမ်ႇမသျိၼ်ႇပၢင်လိူၵ်ႈတင်ႈမိူင်းႁူမ်ႈတုမ် ပိုၼ်ၽၢဝ်ႇဝႆႉဝႃႈ ပေႃးပဵၼ်ၶျၢင်းၼႆ ၸွင်ႇၵွႆႈမီးသုၼ်ႇလိူၵ်ႈတင်ႈဝႃႈၼႆ။ ၶွမ်ႇမသျိၼ်ႇပၢင်လိူၵ်ႈတင်ႈမိူင်းယၶႅင်ႇလႄႈ တင်းၶွမ်ႇမသျိၼ်ႇပၢင်လိူၵ်ႈတင်ႈမိူင်းႁူမ်ႈတုမ် လႆႈဢွၵ်ႇဝႃႈ တေပၢၵ်ႈပႅတ်ႈဝႃႈၼႆ။ ယူႇတီႈၶႃႈႁဝ်းသေ လႆႈတႅမ်ႈလိၵ်ႈယဝ်ႉ လႆႈတၢင်ႇလိၵ်ႈၶိုၼ်ႈၵႂႃႇတီႈၼၼ်ႈ ပၵ်းပိူင်မၢႆမီႈ ႁဝ်းၶႃႈပဵၼ်ၵူၼ်းမိူင်းႁူမ်ႈတုမ်ၵေႃႉၼိုင်ႈလႄႈ ထုၵ်ႇလီလႆႈပၼ်ၶႂၢင်ႉလိူၵ်ႈယူႇ။ ႁဝ်းၶႃႈပဵၼ်ၵူၼ်းမိူင်းႁူမ်ႈတုမ်ၵေႃႉၼိုင်ႈ ဢမ်ႇထုၵ်ႇလီၶတ်းၶႂၢင်တႃႇတေၶဝ်ႈလိူၵ်ႈတင်ႈ တိုၼ်းတေလႆႈၶဝ်ႈပၢင်လိူၵ်ႈတင်ႈၼၼ်ႉယဝ်ႉ။ လိူၼ်သႅပ်ႇထႅမ်ႇပႃႇၼၼ်ႉၵူၺ်းၼင်ႇၵဝ်ႇ ၶွမ်ႇမသျိၼ်ႇၶဝ် လႆႈႁၼ်သေ ၶိုၼ်းႁပ်ႉၶၢမ်ႇ လႆႈပၢၵ်ႈပႅတ်ႈၶေႃႈပူင်ၶွမ်ႇမသျိၼ်ႇယၶႅင်ႇယဝ်ႉ ၶိုၼ်းမီးသုၼ်ႇလိူၵ်ႈတင်ႈၶိုၼ်းယဝ်ႉဝႃႈၼႆ။ ဢူးငၢႆႈသႃႇ လၢတ်ႈဝႃႈ မိူင်းၶျၢင်းလႄႈ ၸၢဝ်းၶိူဝ်းၶျၢင်း ဢၼ်ယူႇထၢင်ႇၵိၼ်သဝ်း တၢင်ႇၸႄႈဝဵင်းလႄႈ ၸႄႈတိူင်းၸိူဝ်းၼႆႉ တွၼ်ႈတႃႇတီႈယူႇတႅၼ်းၽွင်းၶဝ် ႁူမ်ႈ 27 တီႈ တေၶဝ်ႈၶေႉၶဵင်ႇယူႇၼႆ ၼႂ်းတႅၼ်းၽွင်းၶဵဝ် ငဝ်ႈငုၼ်းတီႇမူဝ်ႇၶရေႇသီႇၶျၢင်းၼၼ်ႉ တီႈယူႇသၽႃးၽွင်းလူင် ၸႄႈတွၼ်ႈ ၸႄႈၵႅင်းၼၼ်ႉၵေႃႈ တေၶဝ်ႈၶေႉၶဵင်ႇ။ ဢူးယႅၼ်ႇၶူဝ်လၢၼ်း လႆႈထုၵ်ႇထွၼ်တူဝ်ဢွၵ်ႇသေ ဝၢႆးမႃးၵေႃႈ လႆႈၶဝ်ႈၶိုၼ်းၼႂ်းပၢင်လိူၵ်ႈတင်ႈယဝ်ႉ။ ၵွပ်ႈၽၢႆႇၶွမ်ႇမသျိၼ်ႇပၢင်လိူၵ်ႈတင်ႈမိူင်းႁူမ်ႈတုမ် တႅၼ်းၽွင်းၶဵဝ်ၶဝ် ဢၼ်မၢႆမီႈတမ်းဝၢင်းဝႆႉၼၼ်ႉ ဢမ်ႇၽဵင်ႇပဵင်းၵၼ်လႄႈ လႆႈထုၵ်ႇထွၼ်တူဝ်ဢွၵ်ႇ 80 ပၢႆ။ ၶွမ်ႇမသျိၼ်ႇပၢင်လိူၵ်ႈတင်ႈမိူင်းႁူမ်ႈတုမ် လၢတ်ႈဝႃႈ ပႃးၽႂ်လၢႆလၢႆၵေႃႈ ဢမ်ႇလႆႈႁူႉလီလီ ဝႃႈၼင်ႇၼႆယဝ်ႉၶႃႈဢေႃႈ။ ၽွင်းတႅၼ်းၶဵဝ် ဢၼ်တေၶဝ်ႈၶေႉၶဵင်ႇၼႂ်းပၢင်လိူၵ်ႈတင်ႈၵူႈလွင်ႈလွင်ႈ လိူၼ်ၼူဝ်ႇဝႅမ်ႇပႃႇ ဝၼ်းထီႉ 8 ဢၼ်တေမႃးၼၼ်ႉ မိူဝ်ႈဝၼ်းထီႉ 8 လႆႈတႄႇလူင်းသူၼ်းတုမ်ႁႃသဵင် ၶဝ်ႈပဵၼ်တၢင်းၵၢၼ်ယဝ်ႉၼႆ ပႃႇတီႇဢဵၼ်ႁႅင်းယႂ်ႇ မိူၼ်ၼင်ႇ ငဝ်ႈငုၼ်းပႃႇတီႇတီႇမူဝ်ႇၶရေႇသီႇၸိူဝ်ႉၸၢတ်ႈ ႁိုဝ် ပႃႇတီႇၼူၵ်ႉယုင်း NLD လႄႈ ပႃႇတီႇသၢင်ႇသီႈ USDP ၸိူဝ်းၼႆႉ လႆႈႁေႃႈလူတ်ႉၼႄ ၽၢင်ႁၢင်ႈငၢမ်း ပၼ်ႇႁွပ်ႈဝဵင်းလိူဝ်ႇ ပုၼ်ႈတႃႇပဵၼ်ၵၢၼ်ဢွင်ႇပႄႉပႃႇတီႇ။ တၢင်ႇပႃႇတီႇၸိူဝ်းၼၼ်ႉၵေႃႈ လႆႈတူင်ႉၼိုင်သူၼ်းတုမ်ႁႃသဵင် မိူၼ်ၼင်ႇ ၼႂ်းတိူင်းတႃႈၵုင်ႈ၊ တိူင်းဝဵင်းလိူဝ်ႇ၊ ၼေႇပျီႇတေႃႇ လႄႈ ၼႃႈလိၼ်ၶဵတ်ႇလိူၵ်ႈတင်ႈၵူႈတီႈမိူၼ်ၵၼ်။ ၽွင်းတႅၼ်းၶဵဝ် USDP ဢူးတဵင်းလႃႉ ၶဵတ်ႇလိူၵ်ႈတင်ႈမၢႆ 2 ၸႄႈဝဵင်း ပီႇၸီးတၶုၼ်ႇ တိူင်းဝဵင်းလိူဝ်ႇ လၢတ်ႈတီႈ VOA ဝႃႈ တီႈၸႄႈဝဵင်းဢွင်ႇမေႃႇသႃႇၸမ်ႇ ၶျႅမ်းဢေႇသႃႇၸမ်ႇ မႁႃႇဢွင်ႇမျေႃႇလႄႈ ၶျႅမ်းမသႃႇၸီႇ သီႇၸႄႈဝဵင်းၼႆႉ ၵႃးဢွၵ်ႇလမ်းၼိုင်ႈ ပီႇၸီးတၶုၼ်ႇဢွၵ်ႇလမ်းၼိုင်ႈ ဢမရပူရဢွၵ်ႇလမ်းၼိုင်ႈ ပတဵင်ႇၵျီးဢွၵ်ႇလမ်းၼိုင်ႈ ဝၼ်းထူၼ်ႈသွင် ထူၼ်ႈသၢမ်မႃးၼႆႉ တေဢွၵ်ႇတင်းဝဵင်းလႄႈ ၼိုင်ႈၸႄႈဝဵင်းၼႆႉ ၼိုင်ႈလမ်း တၢင်ႇၸႄႈဝဵင်းၸိူဝ်းၼႆႉၵေႃႈ တေႁဵတ်းမိူၼ်ၼႆယူႇ ဝႃႈၼႆ။ မိူၼ်ၼင်ႇ ပႃႇတီႇၸၢဝ်းၶိူဝ်းၽွမ်ႉႁူမ်ႈ NUP ၵေႃႈ လႆႈတႄႇပွင်သၢင်ႈ လွင်ႈသူၼ်းတုမ်ႁႃသဵင် တီႈတႃႈၵုင်ႈလႄႈ ၼေႇပျီႇတေႃႇဝႆႉမိူၼ်ၵၼ်သေ ႁၢင်ႈႁႅၼ်းၶေႃႈတေပိုတ်ႇႁေႃးၼႄ ပိုၼ်ဢွၵ်ႇၼိူဝ်ဢွမ်လူမ်း ရေႇတီႇယူဝ်ႇလႄႈ ငဝ်းႁၢင်ႈသဵင် ထီႇဝီႇ ပိူဝ်ႈတႃႇႁႂ်ႈၵူၼ်းမိူင်းလႆႈထွမ်ႇငိၼ်း ႁပ်ႉႁူႉလွင်ႈတူင်ႉၼိုင်ၵၢၼ်ငၢၼ်းၼႆယဝ်ႉ။ ပူၼ်ႉမႃးမိူဝ်ႈဝၼ်းထီႉ 8 ၼႆႉ ပႃႇတီႇၵမ်ႈၼမ်ၼမ် လႆႈပိုတ်ႇႁွင်ႈလုမ်းႁဵတ်းၵၢၼ် ၽွင်းတႅၼ်းၶဵဝ် ပုၼ်ႈတႃႇပႃႇတီႇဢွင်ႇပႄႉလႄႈ ၸႅၵ်ႇၽႄၵၢတ်ႇဝႂ် ဝႂ်ဢႅဝ်ႇလႄႈ ၸိူဝ်းၼႆႉ ႁႂ်ႈၵူၼ်းမိူင်းလႆႈႁပ်ႉႁူႉ ပုၼ်ႈတႃႇလွင်ႈသူၼ်းတုမ်ႁႃသဵင် ဝႃႈၼႆ။ ၶွမ်ႇမသျိၼ်ႇပၢင်လိူၵ်ႈတင်ႈမိူင်းႁူမ်ႈတုမ် လႆႈမၵ်းမၼ်ႈပၼ်ၶႂၢင်ႉ ၽွင်းတႅၼ်းၶဵဝ် ၼႂ်းပႃႇတီႇၶဝ်လႄႈ တူဝ်တႅၼ်းလႅတ်းလႅဝ်း လူင်းသူၼ်းတုမ်ႁႃသဵင် တင်ႈတႄႇမိူဝ်ႈဝၼ်းထီႉ 8 တေႃႇထိုင်လိူၼ်ၼူဝ်ႇဝႅမ်ႇပႃႇ ဝၼ်းထီႉ 6 တင်းႁိုင် 60 ဝၼ်းၼႆယဝ်ႉ။ ပႃႇတီႇၼူၵ်ႉယုင်း NLD လႄႈ ပႃႇတီႇသၢင်ႇသီႈ USDP သွင်ပႃႇတီႇၼႆႉ လႆႈတၢင်ႇသၢႆမၢႆ ႁူဝ်ၼမ်ႉၽွင်းတႅၼ်းၶဵဝ် ၵူၼ်းမိူင်းၸိူဝ်ႉၸၢတ်ႈ တိူင်းလႄႈၸႄႈမိူင်း ဝႆႉတီႈၶွမ်ႇမသျိၼ်ႇပၢင်လိူၵ်ႈတင်ႈမိူင်းႁူမ်ႈတုမ် ၼမ်သေပိူၼ်ႈသုတ်း။ မၢႆတွင်းတူဝ်တႅၼ်းလႅတ်းလႅဝ်းၼႆႉ ယူႇတီႈပုၵ်ႉၵူဝ်ႇသုၼ်ႇတူဝ်သေ ၶႄႉၶဵင်ႇလိူၵ်ႈတင်ႈ ဢမ်ႇယူႇတႂ်ႈၼႂ်းပႃႇတီႇလႂ်ၸုမ်းလႂ်သေ ၶႄႉၶဵင်ႇလိူၵ်ႈတင်ႈ ဝႃႈၼင်ႇၼႆၶႃႈဢေႃႈ။ တွၼ်ႈတႃႇတေတူၵ်းလူင်းၵိုတ်းယိုဝ်းၼႂ်းၵႄႈၵၢင် ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းလႄႈ လူင်ပွင်ၸိုင်ႈၼၼ်ႉ ၽၢႆႇၽူႈၼမ်းၸၢဝ်းၶိူဝ်း ႁွတ်ႈထိုင်တီႈၼေႇပျီႇတေႃႇ ၼႂ်းဝၼ်းမိူဝ်ႈၼႆႉသေ တင်းၸွမ်ၸိုင်ႈ တေငူပ်ႉငီႉလူင်ႈၼႃႈ မိူဝ်ႈၽုၵ်ႈဝၼ်းထီႉ 10 လိူၼ်သႅပ်ႇထႅမ်ႇပႃႇ ပီ 2015 ၼႆႉၼႆယဝ်ႉ။ ၽူႈၼမ်းၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ႁွတ်ႈထိုင်တီႈၼေႇပျီႇတေႃႇ ၼႂ်းဝၼ်းမိူဝ်ႈၼႆႉ ဝၼ်းထီႉ 9 လိူၼ်သႅပ်ႇထႅမ်ႇပႃႇ ပီ 2015 ၼႆႉသေ ပေႃးထိုင်ႁူဝ်ၶမ်ႈ မွၵ်ႈ 4-5 မူင်းၼႆႉ တေမီးပၢင်ႁူပ်ႉထူပ်း ငူပ်ႉငီႉၵၼ်တင်း ၵႅမ်ႁူဝ်ပဝ်ႈ ၸုမ်းၵေႃႇသၢင်ႈလွင်ႈငမ်းယဵၼ် မိူင်းႁူမ်ႈတုမ်မျၢၼ်ႇမႃႇ ၽွင်းလူင် ဢူးဢွင်ႇမိၼ်း တီႈႁူင်းလိုဝ်ႈသဝ်း ၼေႇပျီႇတေႃႇ တွၼ်ႈတႃႇမိူဝ်ႈၽုၵ်ႈ တေၵႂႃႇဢုပ်ႇဢူဝ်းငူပ်ႉငီႉၵၼ်တင်း ၸွမ်ၸိုင်ႈၼၼ်ႉၼႆယဝ်ႉ။ လွင်ႈတၢင်းၽၢႆႇၽူႈၼမ်းၸၢဝ်းၶိူဝ်း မႃးႁူပ်ႉထူပ်း ငူပ်ႉငီႉၵၼ်တင်း ၸွမ်ၸိုင်ႈ တွၼ်ႈတႃႇတေတူၵ်းလူင်းၵိုတ်းယိုဝ်းၵၼ် ပတ်းပိုင်ႈၸိုင်ႈမိူင်းၼႆႉ ဢူးလႃႉမွင်ႇသျေႇ ထတ်းသၢင်လၢတ်ႈဝႃႈ ပဵၼ်လွင်ႈလီၶႅမ်ႉလႅပ်ႈတႄႉတႄႉၼႆယဝ်ႉ။ ၼႂ်းၼၼ်ႉ ဢူးလႃႉမွင်ႇသျေႇ လၢတ်ႈတီႈၵေႃႇၶၢဝ်ႇ VOA ၵႂႃႇဝႃႈ တွၼ်ႈတႃႇတေဢုပ်ႇဢူဝ်းငူပ်ႉငီႉၵၼ် မိူဝ်ႈၽုၵ်ႈၼၼ်ႉ ၽၢႆႇၸၢဝ်းၶိူဝ်း မီးလွင်ႈလွတ်ႈလွတ်ႈလႅဝ်းလႅဝ်း ဢုပ်ႇဢူဝ်းငူပ်ႉငီႉလႆႈ။ ဢၼ်မိူဝ်ႈလဵဝ် ႁဝ်းၶႃႈတေဢုပ်ႇဢူဝ်းၵၼ်ၼႆႉ ဢမ်ႇၸႂ်ႈၵူၺ်းၼႂ်းတွၼ်ႈလိၵ်ႈႁူမ်ႈမၢႆ NCA လွင်ႈလဵဝ် တေဢုပ်ႇဢူဝ်းငူပ်ႉငီႉပႃး ၼႂ်းတွၼ်ႈဝႃႈ ပေႃးလူင်းလၢႆးမိုဝ်းယဝ်ႉ တေသိုပ်ႇႁဵတ်းသင်ထႅင်ႈၼႆၼၼ်ႉ တွၼ်ႈတႃႇတေတူၵ်းလူင်းၵိုတ်းယိုဝ်းၼႂ်းၵႄႈၵၢင် ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းလႄႈ လူင်ပွင်ၸိုင်ႈၼၼ်ႉ ၽၢႆႇၽူႈၼမ်းၸၢဝ်းၶိူဝ်း ႁွတ်ႈထိုင်တီႈၼေႇပျီႇတေႃႇ ၼႂ်းဝၼ်းမိူဝ်ႈၼႆႉသေ တင်းၸွမ်ၸိုင်ႈ တေငူပ်ႉငီႉၵၼ်လူင်ႈၼႃႈ မိူဝ်ႈၽုၵ်ႈ ဝၼ်းထီႉ 10 လိူၼ်သႅပ်ႇထႅမ်ႇပႃႇ ပီ 2015 ၼႆႉၼႆယဝ်ႉ။ ၽူႈၼမ်းၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ႁွတ်ႈထိုင်တီႈၼေႇပျီႇတေႃႇ ၼႂ်းဝၼ်းမိူဝ်ႈၼႆႉ ဝၼ်းထီႉ 9 လိူၼ်သႅပ်ႇထႅမ်ႇပႃႇ ပီ 2015 ၼႆႉသေ ပေႃးထိုင်ႁူဝ်ၶမ်ႈ မွၵ်ႈ 4-5 မူင်းၼႆႉ တေမီးပၢင်ႁူပ်ႉထူပ်း ငူပ်ႉငီႉၵၼ်တင်း ၵႅမ်ႁူဝ်ပဝ်ႈ ၸုမ်းၵေႃႇသၢင်ႈလွင်ႈငမ်းယဵၼ် မိူင်းႁူမ်ႈတုမ်မျၢၼ်ႇမႃႇ ၽွင်းလူင် ဢူးဢွင်ႇမိၼ်း တီႈႁူင်းလိုဝ်ႈသဝ်း ၼေႇပျီႇတေႃႇ တွၼ်ႈတႃႇမိူဝ်ႈၽုၵ်ႈ တေၵႂႃႇဢုပ်ႇဢူဝ်းငူပ်ႉငီႉၵၼ်တင်း ၸွမ်ၸိုင်ႈၼၼ်ႉၼႆယဝ်ႉ။ လွင်ႈတၢင်းၽၢႆႇၽူႈၼမ်းၸၢဝ်းၶိူဝ်း မႃးႁူပ်ႉထူပ်း ငူပ်ႉငီႉၵၼ်တင်းၸွမ်ၸိုင်ႈ တွၼ်ႈတႃႇတေတူၵ်းလူင်းၵိုတ်းယိုဝ်းၵၼ် ပတ်းပိုၼ်ႉၸိုင်ႈမိူင်းၼႆႉ ဢူးလႃႉမွင်ႇသျေႇ ထတ်းသၢင်လၢတ်ႈဝႃႈ ပဵၼ်လွင်ႈလီၶႅမ်ႉလႅပ်ႈတႄႉတႄႉၼႆယဝ်ႉ။ ၼႂ်းၼၼ်ႉ ဢူးလႃႉမွင်ႇသျေႇ လၢတ်ႈတီႈၵေႃႇၶၢဝ်ႇ VOA ၵႂႃႇဝႃႈ တွၼ်ႈတႃႇတေဢုပ်ႇဢူဝ်းငူပ်ႉငီႉၵၼ် မိူဝ်ႈၽုၵ်ႈၼၼ်ႉ ၽၢႆႇၸၢဝ်းၶိူဝ်း မီးလွင်ႈလွတ်ႈလွတ်ႈလႅဝ်းလႅဝ်း ဢုပ်ႇဢူဝ်းငူပ်ႉငီႉလႆႈ။ ဢၼ်မိူဝ်ႈလဵဝ် ႁဝ်းၶႃႈတေဢုပ်ႇဢူဝ်းၵၼ်ၼႆႉ ဢမ်ႇၸႂ်ႈၵူၺ်းၼႂ်းတွၼ်ႈလိၵ်ႈႁူမ်ႈမၢႆ NCA လွင်ႈလဵဝ် တေဢုပ်ႇဢူဝ်းငူပ်ႉငီႉပႃးၼႂ်းတွၼ်ႈ ပေႃးလူင်းလၢႆးမိုဝ်းယဝ်ႉ တေသိုပ်ႇႁဵတ်းသင်ထႅင်ႈၼႆၼၼ်ႉ တွၼ်ႈတႃႇတေလူင်းလၢႆးမိုဝ်းၼၼ်ႉ ၽၢႆႇၸၢဝ်းၶိူဝ်း တုၵ်းယွၼ်းဝႆႉၸိူင်ႉၼႆၵူၺ်းၵႃႈ ၼႂ်းတွၼ်ႈႁဝ်းၶႃႈပွင်ႇၸႂ်ဝႆႉၼၼ်ႉတႄႉ ၽၢႆႇၶဝ်လၢတ်ႈလွင်ႈလူဝ်ႇမီးလွင်ႈၶိူင်ႈၶမ်ႈ ၼႂ်းတွၼ်ႈၵၢၼ်သိုၵ်းၵၢၼ်မိူင်းလႄႈ ၵၢၼ်ယူႇသၢင်ႈၵိၼ်သဝ်းၵူၼ်းမိူင်းၸိူဝ်းၼႆႉ။ ၼႂ်းမိူဝ်ႈၽုၵ်ႈတႄႉ တေဢုပ်ႇဢူဝ်းၵၼ်ၼၼ်ႉၵေႃႈ တေဢဝ်ၸိူဝ်းၼႆႉပဵၼ်ပိူင်ယႂ်ႇသေ ဢုပ်ႇဢူဝ်းၵၼ်ၵႂႃႇဝႃႈၼႆ။ တွၼ်ႈတႃႇပၢင်ဢုပ်ႇဢူဝ်းငူပ်ႉငီႉ ၽူႈၼမ်းၸၢဝ်းၶိူဝ်းလႄႈ ၸွမ်ၸိုင်ႈမိူဝ်ႈၽုၵ်ႈၼႆႉ တေမၵ်းမၼ်ႈတႅပ်းတတ်းလႆႈဝႃႈ တေသိုပ်ႇလူင်းလၢႆးမိုဝ်းႁိုဝ် ဢမ်ႇလူင်းၼႆၼၼ်ႉ ၽၢႆႇၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းတႄႉ မိူဝ်ႈၸဝ်ႉလၢတ်ႈဝႃႈ ပေႃးဢမ်ႇၶဝ်ႈႁူမ်ႈလူင်းလၢႆးမိုဝ်းပႃးတင်းမူတ်း တေဢမ်ႇလူင်း။ ၽၢႆႇၼိုင်ႈၵေႃႈ မီးသဵင်ဢွၵ်ႇဝႆႉဝႃႈ ပေႃး ပေႃးလူင်းလၢႆးမိုဝ်းယဝ်ႉ တေၶတ်းၸႂ်ႁႂ်ႈၶဝ်ႈပႃးၼႂ်းၵၢၼ်မိူင်းတင်းမူတ်းၼႆယဝ်ႉ။ ၵဵဝ်ႇၵပ်းလူၺ်ႈလွင်ႈၼႆႉ ဢၼ်ပဵၼ်ၵႅမ်ၽူႈဢွၼ်ႁူဝ် SD ပူးၸိင်ႇၸုင် သပ်းလႅင်းလၢတ်ႈၼႄဝႃႈ တေႃႇထိုင်ဝၼ်းမိူဝ်ႈၼႆႉ ႁဝ်းၶႃႈ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းတင်းမူတ်း တိုၵ်ႉဢဝ်ၶေႃႈဢၼ်ဝႃႈ ႁႂ်ႈပႃးၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း 17 ၸုမ်းယူႇ ယဝ်ႉၵေႃႈ ပၢင်ဢုပ်ႇဢူဝ်းငူပ်ႉငီႉၵၼ်ပွၵ်ႈၼႆႉၵေႃႈ တေသိုပ်ႇဢဝ်ၶေႃႈဢၼ်တေလူင်းလၢႆးမိုဝ်းတင်းမူတ်းၼႆၼၼ်ႉၵူၺ်းဝႃႈၼႆ။ လွင်ႈၼႆႉ ၽၢႆႇလူင်ပွင်ၸိုင်ႈသမ်ႉ ဢမ်ႇႁပ်ႉၶၢမ်ႇလႆႈ။ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းႁူၵ်းၸုမ်း တေၶဝ်ႈလူင်းလၢႆးမိုဝ်းၸွမ်းၼႆၼၼ်ႉ ဢၼ်သွင်ၽၢႆႇမီးၶေႃႈတူၵ်းလူင်းငူပ်ႉငီႉၵၼ်ယၢပ်ႇယူႇၸိူင်ႉၼႆၼႆႉ ပူးၸိင်ႇၸုင် သိုပ်ႇလၢတ်ႈဝႃႈ လွင်ႈဢၼ်ဝႃႈ တေႁႂ်ႈၸုမ်းယိပ်းၵွင်ႈၵၢင်ႇၸၢဝ်းတင်းမူတ်း ၶဝ်ႈႁူမ်ႈၼႆၼၼ်ႉ မီးယူႇတီႈပွင်ႇမၼ်းလၢႆလွင်ႈ။ တေလႆႈလူင်းလၢႆးမိုဝ်းႁူမ်ႈၵၼ်တင်းမူတ်းၵေႃႈလႆႈဝႃႈ ပေႃးဢမ်ႇၼၼ်ၵေႃႈ ပေႃးၼႂ်းပၢင်ဢုပ်ႇဢူဝ်းၵၢၼ်မိူင်းမႃး တေၶဝ်ႈပႃးမႃးလႆႈ။ ပေႃးမီးလွင်ႈၶိူင်ႈၶမ်ႈၵၢၼ်သိုၵ်းၵၢၼ်မိူင်းလႄႈ ၵၢၼ်ယူႇသၢင်ႈၵိၼ်သဝ်း ၵူၼ်းမိူင်းမႃးတင်းမူတ်းၼႆ ၸိူဝ်းၵိုတ်းဝႆႉၼၼ်ႉၵေႃႈ တေၶဝ်ႈႁူမ်ႈပႃးမႃးလႆႈၼႂ်းၼၼ်ႉ ဝႃႈၼႆ။ တွၼ်ႈတႃႇတေမီးလွင်ႈၶိူင်ႈၶမ်ႈၵၢၼ်သိုၵ်းၼၼ်ႉ တေလႆႈဢုပ်ႇဢူဝ်းငူပ်ႉငီႉၵၼ်တင်း ၽူႈၵွၼ်းသိုၵ်းသုင်သုတ်း ၸွမ်သိုၵ်းလူင် မိၼ်းဢွင်ႇလၢႆႇ သမ်ႉဢွၵ်ႇၶၢဝ်းတၢင်းၵႂႃႇမီးတီႈမိူင်းဢိတ်ႉသရေးၼႆယဝ်ႉ။ ၵဵဝ်ႇလွင်ႈၸွမ်သိုၵ်းလူင် မိၼ်းဢွင်ႇလၢႆႇၼႆႉသေ ၼႂ်းၸုမ်း SD ပတူဝ်ႇၸေႃးၵွႆႇထူဝ်းဝဵၼ်း ထတ်းသၢင်ၼႄလွင်ႈဝႃႈ ၽၢႆႇၸွမ်သိုၵ်းလူင်ၵေႃႈ မီးလွင်ႈဢွၵ်ႇတၢင်း ၵူၺ်းၵႃႈလႆႈႁူႉၸွမ်းၶၢဝ်ႇတႄႉ မၼ်းတေႁူႉၸွမ်းယူႇၵူၺ်း ၵူၺ်းၵႃႈမၼ်းတေမႃးၶိုၼ်ႈပၢင်ၵုမ်ၸွမ်းႁိုဝ် ဢမ်ႇမႃးၶိုၼ်ႈၼၼ်ႉတႄႉ ဢမ်ႇပႆႇႁူႉၸွမ်းလႆႈၼႆယဝ်ႉ။ ပၢင်ဢုပ်ႇဢူဝ်းငူပ်ႉငီႉၵၼ်မိူဝ်ႈၽုၵ်ႈၼႆႉ ၽၢႆႇလူင်ပွင်ၸိုင်ႈ ၸွမ်ၸိုင်ႈ ဢၼ်တေတႅပ်းတတ်းမၵ်းမၼ်ႈပၼ်လႆႈ တေၶဝ်ႈဢုပ်ႇၵုမ်ၸွမ်းလႄႈ ၽၢႆႇၸၢဝ်းၶိူဝ်းၵေႃႈ တေမီးၽူႈၼမ်းၸၢဝ်းၶိူဝ်း ဢၼ်ယိပ်းၵမ်ဢႃႇၼႃႇ တႃႇတေဢုပ်ႇဢူဝ်း တႅပ်းတတ်းမၵ်းမၼ်ႈလႆႈၼၼ်ႉ ၶိုၼ်ႈဢုပ်ႇဢူဝ်း တွၼ်ႈတႃႇတေတူၵ်းလူင်းၵိုတ်းယိုဝ်းၵၼ် လိၵ်ႈႁူမ်ႈမၢႆ NCA ၼၼ်ႉ တင်းၼမ်မုင်ႈမွင်းဝႆႉဝႃႈ တေတႅပ်းတတ်းလႆႈပွၵ်ႈၵမ်းၼႆႉ ၼႆယူႇယဝ်ႉၶႃႈဢေႃႈ။ ဢေႃႈၶႃႈ ပီႈၼွင်ႉၶဝ်ၶႃႈ ပုၼ်ႈၼႃႈၶၢဝ်ႇၶႃႈ ဝၼ်းမိူဝ်ႈၼႆႉ ၶႃႈႁဝ်းတေယွၼ်းၵိုတ်းလိုဝ်ႈဝႆႉတီႈၼႆႈၼႆၵွၼ်ႇၶႃႈ။ ၸင်ႇၵွႆႈမႃးႁူပ်ႉထူပ်းၸွမ်းၶၢဝ်ႇထႅင်ႈၼႆၶႃႈ။ မႂ်ႇသုင်ၶႃႈ။